မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈႁဝ်း ယိင်းဢွၼ်ႇလၢဝ် ၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေဢဝ်တင်းႁူဝ်ၶေႃႈၶၢဝ်ႇ ၾႆးမႆႈဝတ်ႉ ၼႂ်းဢိူင်ႇထုင်ႉလွႆႁူဝ်သိူဝ်သေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ၾႆးမႆႈဝတ်ႉ ႁၢၼ်ၼႅင်းသႂ် ဝၢၼ်ႈၼွင်ၸွၼ်း ဢိူင်ႇထုင်ႉလွႆႁူဝ်သိူဝ် ဢိူင်ႇ 24 ဝၢၼ်ႈ ဝဵင်းမၢၼ်ႈၸေႊ ၸႄႈဝဵင်းမိူင်းၶၢင် ၽွင်းၸဝ်ႈၵွၼ်းဝတ်ႉ ၵႂႃႇႁေႃးတြႃးပၼ်ပွၼ်း ပွႆးၶိုၼ်ႈႁိူၼ်းမႂ်ႇ တီႈဝၢၼ်ႈႁူၺ်ႈ။ ၽွင်းမိူဝ်ႈပီႈၼွင်ႉၸၢဝ်းၶိူဝ်းတႆး ၼႂ်းဝၢၼ်ႈႁူၺ်ႈ ဢိူင်ႇထုင်ႉလွႆႁူဝ်သိူဝ် ၽိတ်ႈပၢင်း ၸဝ်ႈသြႃႇပိၺ်ႇၺႃႇဝၼ်ႇတႃႉ ၸႂႃႉၵႂႃႇႁေႃးတြႃးပၼ်ပွၼ်း ပွႆးၶိုၼ်ႈႁိူၼ်းမႂ်ႇ မိူဝ်ႈဝၼ်းထီႉ 30 လိူၼ်မေႇ ပီ 2015 ယၢမ်းၵၢင်ၼႂ်ၼၼ်ႉသေ ၾႆးၵေႃႈၵိုင်ႉၵၢင်ႉႁူပ်ႇမႆႈ ဝတ်ႉႁၢၼ်လႅင်းသႂ် ၼႂ်းၶၢဝ်းယၢမ်းလဵဝ်ၵၼ် ၽွင်းၸဝ်ႈသြႃႇ တိုၵ်ႉပၼ်ပွၼ်းႁေႃးတြႃး။ ဝၼ်းၼၼ်ႉ ၼႂ်းဝၢၼ်ႈၼွင်ၸွၼ်းၵေႃႈ သမ်ႉမီးပၢင်မႃႇသႃႇ ပၢင်သွမ်းလႄႈ ပၢင်ၶႅၵ်ႇၵူပ်ႉၵူႈ သွင်ႉမိင်ႈ သွင်ဢွင်ႈသွင်တီႈသေ ၵူၼ်းဝၢၼ်ႈၵေႃႈ လႆႈၵႂႃႇၸွႆႈထႅမ်ပၢင်ပွႆးတီႈၼၼ်ႈ။ ၾႆးတႄႇမႆႈတီႈလႂ် ယွၼ်ႉသင်သေလႄႈမႆႈ ၸဵမ်ၵႂႃႇလွင်ႈတၢင်းၾႆးလႆႈႁူပ်ႇမႆႈၸိူဝ်းၼႆႉ ၽႂ်ယင်းဢမ်ႇပႆႇႁူႉလႆႈဝႃႈၼႆ။ ၼႂ်းၶၢဝ်းယၢမ်းၵၢင်ၼႂ် 10 မူင်း 30 မိၼိတ်ႉ ၵူၼ်းဝၢၼ်ႈၵူၼ်းသူၼ် ၸိူဝ်းဢၼ်ယူႇၸမ်ဝတ်ႉၼၼ်ႉ ၸင်ႇလႆႈႁၼ်ၾႆးမႆႈသေ ႁွင်ႉပၢဝ်ႇၵူၼ်းဝၢၼ်ႈ ၵႂႃႇၸွႆႈၵၼ်တၵ်းၼမ်ႉၶႄၾႆး။ ၼွၵ်ႈသေၼၼ်ႉၵေႃႈ ၵႃးၶႄၾႆး ၼႂ်းဝၢၼ်ႈဝဵင်းတႂ်ႈ ပွၵ်ႉ 6 ၼိုင်ႈလမ်းၵေႃႈ လႆႈၵႂႃႇမွတ်ႇၾႆးၸွႆႈလႄႈ ၾႆးၸင်ႇမွတ်ႇၵႂႃႇ ယၢမ်းၵၢင်ဝၼ်း 11 မူင်း 15 မိၼိတ်ႉ။ ဝတ်ႉလႄႈ ၶူဝ်းၶွင်ၸႂ်ႉတိုဝ်း ၸိူဝ်းမီးဝႆႉၼႂ်းဝတ်ႉတင်းသဵင်ႈတႄႉ လႆႈပဵၼ်ၵွၼ်ႈထၢၼ်ႇ ထုၵ်ႇၾႆးႁူပ်ႇၵႂႃႇသဵင်ႈမူတ်းယဝ်ႉဝႃႈၼႆ။ ၵူၺ်းၵႃႈ ၶႅပ်းႁၢင်ႈၸဝ်ႈပေႃႈသိၼ်ထမ်း ၸဝ်ႈဝုၼ်းၸုမ်ႉ ၸဝ်ႈမိူင်းၽူင်းလႄႈ ဢိၵ်ႇတင်းၶႅပ်းႁၢင်ႈၸဝ်ႈသြႃႇ ဢၼ်ထၢႆႇၵိုၵ်းၶဝ်သွင်ၸဝ်ႈၸိူဝ်းၼၼ်ႉၵေႃႈ လွတ်ႈၵၢင်း လွင်ႈၾႆးမႆႈ မိူၼ်ၼင်ႇၵႂၢမ်းၵူၼ်းထဝ်ႈမီးဝႆႉဝႃႈ ၸဝ်ႈလီၽူႈမျၢတ်ႈ မီးၸႂ်သတ်ႉၸႃႇ တြႃးၸႅတ်ႈၸၢင်ႇၸိုင် တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈ ၼႆဢေႃႈ။ ၵူၼ်းဝၢၼ်ႈၼွင်ၸွၼ်းတႄႉ လၢတ်ႈဝႃႈ မိူဝ်ႈဝၼ်းထီႉ 30 ၼၼ်ႉ ပီႈၼွင်ႉဝဵင်းမၢၼ်ႈၸေႊ ၸွႆႈထႅမ်လူႇပၼ် ၵႃးၶႄၾႆး တႃႇၼႂ်းဝၢၼ်ႈၶဝ်ၼိုင်ႈလမ်း။ ၵူၺ်းၵႃႈ ၽွင်းၶဝ်ႁေႃႈလတ်းၶဝ်ႈမႃး ၼႂ်းမိူင်းၶႄႇၼၼ်ႉသမ်ႉ ထုၵ်ႇၽၢႆႇပလိၵ်ႈၶႄႇၶဝ် တီႉၺွပ်းဝႆႉ တီႈၶူဝ်ပၢင်ႇၶမ်းသေ ဢမ်ႇပၼ်ၶၢမ်ႈပူၼ်ႉၶူဝ်ၼမ်ႉလၢဝ်လႄႈ ဢမ်ႇတၼ်းမႃးၶႄၾႆးၶိုတ်းတၼ်း။ သင်ဢမ်ႇၼၼ် ဝတ်ႉၵေႃႈ တေဢမ်ႇလႆႈပဵၼ်ထၢၼ်ႇၵႂႃႇ သဵင်ႈမူတ်းယဝ်ႉဝႃႈၼႆ။ ဝတ်ႉႁၢၼ်လႅင်းသႂ် ဝၢၼ်ႈၼွင်ၸွၼ်းၼႆႉ ၸဝ်ႈသြႃႇၵွၼ်းဝတ်ႉ ၸိုဝ်ႈ ၸဝ်ႈပိၺ်ႇၺႃႇဝုၼ်ႇတႃႉ ဢႃႇယု 53 ဝႃႈတေႃႇ 33 လုၵ်ႈၼွင်ႉၸိူဝ်းပဵၼ်ၸဝ်ႈသၢင်ႇဢွၼ်ႇ ယူႇဝႆႉၼႂ်းဝတ်ႉ မီးတင်းသဵင်ႈ ႁူမ်ႈ 15 ပႃး ဝႃႈၼႆ။ ဢေႃႈၶႃႈ ပုၼ်ႈတႃႇၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶႃႈထႅင်ႈၼႆၶႃႈ။ မႂ်ႇသုင်ၶႃႈ။